ဝၼ်းမိူဝ်ႈၼႆႉၵေႃႈ ႁဝ်းတေဢဝ်ပီႈၼွင်ႉၶဝ် မႃးလႄႇတူၺ်း သူၼ်လူင်ပူႇၼႆႉၶႃႈၼေႃႈ။ ၶႃႈ ႁဝ်းၶႃႈ တေလူင်းမိူဝ်းတၢင်းတႂ်ႈပုၼ်ႉၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉလူင်းမိူဝ်းတၢင်းတႂ်ႈၼႆႉၶႃႈၼေႃႈ။ ၼႆႉၶႃႈ လူင်းမိူဝ်းတၢင်းတႂ်ႈ သူၼ်မွၵ်ႇ သူၼ်လူင်ပူႇၼႆႉၶႃႈ။ ႁဝ်းၶႃႈ မႃးတူၺ်းၸွမ်းၵၼ် မီးတင်းလွႆၽႃမိၼ်ၼႆႉၶႃႈၼေႃႈ။ တီႈၼႆႈၵေႃႈ တေပဵၼ်လၢၼ်ႉၵႃႇၾႄႇ လၢၼ်ႉၶေႃႇၾီႇၼႆႉၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်းဝိဝ်း တူၺ်းသင်ၼႆႉၵေႃႈ မၼ်းၵေႃႈတေတူၺ်းလူင်းၵႂႃႇတၢင်းတႂ်ႈပုၼ်ႉၶႃႈၼေႃႈ။ ႁဝ်းၶႃႈ ၵႂႃႇလႄႇၸွမ်းၵၼ်ၶႃႈ တူၺ်းယၢဝ်းယၢဝ်းၶႃႈၼေႃႈ ပီႈၼွင်ႉၶဝ်။ ဢေႃႈ ၼႆႉၶႃႈ ၵမ်းၼႆႉ ႁဝ်းၶႃႈမႃးထိုင် တိုၵ်ႉၶဝ်ႈမႃးထိုင်ၼႆႉၶႃႈၼေႃႈ။ သူၼ်လူင်ပူႇၼႆႉၶႃႈၼေႃႈ။ မီးတင်းလွႆၽႃမိၼ်ၼႆႉ ၶိုၼ်ႈမႃးၼႆႉ ၶိုၼ်ႈမႃးတီႈၵေႃႈ တေႁၼ်ၶႃႈၼႆႉၶႃႈ။ တေပဵၼ်တီႈသဝ်းၼႆႉၶႃႈ လိုဝ်ႈၵိၼ်ၼမ်ႉၶတ်းၼမ်ႉယဵၼ်ၶႃႈၼေႃႈ။ တေမီးသူၼ်မွၵ်ႇဝႆႉ ဢၢႆႁွမ် မၼ်းၵေႃႈႁွမ်ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ သူၼ်ၶုၼ်ပူႇၼႆႉၶႃႈ တေပဵၼ်လၢၼ်ႉၶေႃႇၾီႇၼႃႇ ၵႃႇၾႄႇၶႃႈ။ ၼႆႉ လူင်းမိူဝ်းတၢင်းတႂ်ႈ ဢၼ်ၼႆႉၵေႃႈ တေပဵၼ်မွၵ်ႇ ဢေႃႈ ၼႆႉၶႃႈၼေႃႈ။ ပေႃးဝႃႈႁဝ်းမႃးတီႈၼႆႈၼႆႉၵေႃႈ တေႁၼ်လွႆသွင်လုၵ်ႈမီးဝႆႉၼႆႉၶႃႈၼေႃႈ။ ပေႃးတူၺ်းလူင်းမိူဝ်းၼႆႉၵေႃႈ မႃးထႆႇၶႅပ်းႁၢင်ႈၶႅမ်ႉၼႃႇၶႃႈ။ ဝိဝ်းႁၢင်ႈလီလီၶႃႈၼေႃႈ။ မီးၼႂ်းထိူၼ်ႇၼႂ်းပႃႇၼႆႉၶႃႈၼေႃႈ။ ၼႆႉၶႃႈ တူၺ်းမိူဝ်းတၢင်းပုၼ်ႉၵေႃႈ တေပဵၼ် လူင်းမိူဝ်းၼႆႉ ယူႇၼႂ်းတူၺ်းလူင်းမိူဝ်းၼႆႉ ႁၢင်ႈယၢမ်းငၢမ်းမႃးၼေႃႈ။ ၼႆႉၵေႃႈ လွႆသွင်လုၵ်ႈ ဢူဝ်ႈ ၶႅမ်ႉၼႃႇၶႃႈ။ တၢင်းၼႆႉၵေႃႈ တေပဵၼ်လွၵ်းၼႃးၼေႃႈ။ ၼႆႉ